မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးယႅၵ်ႉယဵမ်ႈတူၺ်း ၽၢင်ႁၢင်ႈတၢင်းႁၢင်ႈလီ လိူၼ်မူၼ်း ၶမ်ႈၶိုၼ်းလိူၼ်ၸဵင်မူၼ်း ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၶမ်ႈၶိုၼ်းလိူၼ်ၸဵင်မူၼ်းၼၼ်ႉ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ လႆႈယႅၵ်ႉယဵမ်ႈၵႂႃႇယဝ်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈ ဢမ်ႇတၼ်းလႆႈယႅၵ်ႉယဵမ်ႈ ဢမ်ႇတၼ်းလႆႈတူၺ်း ဢမ်ႇၼၼ်ၵေႃႈ ပိုၼ်ႉတီႈတီႈပီႈၼွင်ႉၶႃႈယူႇမၢင်တီႈၼၼ်ႉ မီးၾူၼ်တူၵ်း ဢမ်ႇၼၼ်ၵေႃႈ မီးၾႃႉၾူၼ်ၼႆသေၵေႃႈ ႁဵတ်းႁႂ်ႈဢမ်ႇၸၢင်ႈႁၼ်လႆႈၼႆၵေႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် ဢဝ်ႁၢင်ႈမႃးၼႄယဝ်ႉၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ၽၢင်ႁၢင်ႈလုၵ်ႈလိူၼ်မူၼ်း ၶမ်ႈၶိုၼ်းလိူၼ်ၸဵင်မူၼ်း ၶမ်ႈၶိုၼ်းဝၼ်းထီႉ 4 ၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 12 ပီ 2025 ၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ် သုပ်ႉပိူဝ်ႇၾူးမူၼ်းၶႃႈ။ ပဵၼ်ၶမ်ႈၶိုၼ်းတီႈလိူၼ်မူၼ်းလႄႈ မႃးၸူးၸမ် လုၵ်ႈလုမ်ႈၾႃႉႁဝ်းၶႃႈ ပဵၼ်ပွၵ်ႈၵမ်းလိုၼ်းသုတ်း တွၼ်ႈတႃႇပီ 2025 ၼႆႉ ဝႃႈၼႆၶႃႈဢေႃႈ။ ၶမ်ႈၶိုၼ်းဝၼ်းထီႉ 4 ၼၼ်ႉၶႃႈ လုၵ်ႈလိူၼ်ၼႆႉၶႃႈၼႃႇ မႃးၸူးၸမ်လုၵ်ႈလုမ်ႈၾႃႉႁဝ်းၶႃႈ မႃးၸမ်ၼႃႇၼႆၶႃႈၼေႃႈ။ ၵေႃႈႁၢင်ႇၵႆတၢင်းလူၵ်ႈႁဝ်းၶႃႈၼႆႉ မွၵ်ႈ 357,219 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆၼေႃႈ။ ႁဵတ်းႁႂ်ႈၶမ်ႈၶိုၼ်းဝၼ်းထီႉ 4 ၼၼ်ႉၼႆ လုၵ်ႈလိူၼ်ၼႆႉ ႁူဝ်ယႂ်ႇလူင်ဝႆႉ ႁဵတ်းၼႆၼေႃႈ။ ႁဝ်းၶႃႈယူႇတီႈမိူင်းၵူၼ်းၶူင်းၵၢင်သေၵေႃႈ တူၺ်းၶိုၼ်ႈၵႂႃႇၼိူဝ်တွင်ႉၾႃႉ ႁဝ်းၶႃႈတေႁၼ်လုၵ်ႈလိူၼ်ၼႆႉ တိူဝ်းယႂ်ႇလိူဝ်သေၵူႈဝၼ်းၼႆႉ ႁူဝ်ပၢၵ်ႇလႂ် 14 ၼေႃႈ။ ပေႃးယဝ်ႉၵေႃႈ မၼ်းတိူဝ်းႁိူဝ်ႈလႅင်းလိူဝ်သေၵူႈၶိုၼ်းၼႆႉ 30% ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵေႃႈတေလႆႈဝႃႈ ႁၢင်ႈလီႁၢင်ႈငၢမ်းတႄႉတႄႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းတီႈၼႂ်းၶႅပ်းႁၢင်ႈၼႆႉၼႆၶႃႈ သၽႃႇဝၵေႃႈ တိုၼ်းႁၢင်ႈလီယူႇႁင်းမၼ်း ၸိူင်ႉၼင်ႇဝႃႈၼၼ်ႉယဝ်ႉ ႁဵတ်းၼႆၶႃႈၼႃႇ။ သေလႄႈ ဢဝ်တႃယူဝ်းယူဝ်းတူၺ်းၵေႃႈလႆႈၼႃႇ တူၺ်းလႆႈတင်းၶိုၼ်းၼႆၶႃႈၼေႃႈ။ မိူၼ်ၼင်ႇပေႃးဢွၵ်ႇႁိူၼ်းၵႂႃႇယဝ်ႉ မုင်ႈတူၺ်းၼိူဝ်တွင်ႉၾႃႉၼႆၵေႃႈ ႁၼ်ၵမ်းလဵဝ်ၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈၵေႃႈလႆႈ တၼ်းလႆႈတူၺ်းၽွင်ႈၶႃႈ။ မိူဝ်ႈၶမ်ႈဝႃးၼႆႉ ဝၢၼ်ႈဝဵင်းတီႈဢၼ်ပီႈၼွင်ႉၶႃႈယူႇၼၼ်ႉ ၸွင်ႇမၼ်းၸၢင်ႈတူၺ်းၶႃႈႁႃႉ ၸွင်ႇမီးၾႃႉၾူၼ်ၶႃႈႁိုဝ်ၼႆၼေႃႈ။ ၶႃႈ ၶႅပ်းႁၢင်ႈဢၼ်ၼႆႉၼႆၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၶျၢတ်ႈၶျၢႆး တရႆးသုတ်ႉၼႆၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်ၼႆၶႃႈ။ ႁၼ်ယဝ်ႉၵေႃႈ ၸႂ်သမ်ႉပေႃးသိူဝ်းလူင်ဝႆႉၶႃႈၼေႃႈ။ သၽႃႇဝၼႆႉၵေႃႈ မၼ်းႁၢင်ႈလီယူႇႁင်းမၼ်းၼႆၶႃႈၼေႃႈ။ လိူၼ်ၼႆႉၵေႃႈ ဢလူဝ်ႇႁၢင်ႈလီၼႃႇၼႆၶႃႈၼေႃႈ။ ၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ တေယွၼ်းဢဝ်ၶႅပ်းႁၢင်ႈလုၵ်ႈလိူၼ်ၼႆႉ ၼႄပၼ်ပီႈၼွင်ႉၶႃႈသေလႄႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တင်းလၢႆ တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်း တွၼ်ႈလႂ်တီႈ ဢမ်ႇတႅၵ်ႇလႅင်းၸိူင်ႉႁိုဝ်လႄႈ ၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈယူႇၼႆၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းယူႇ ဝႃႈၸိူင်ႉၼႆၼႆၶႃႈၼေႃႈ။ ၶႃႈႁဝ်းၸိုဝ်ႈႁွင်ႉဝႃႈ သၢႆမွၵ်ႇႁွမ်ၼႆၶႃႈၼေႃႈ။ ယူႇတီႈတၢင်ႉယၢၼ်းသေ ႁပ်ႉထွမ်ႇပၼ်ႁႅင်းယူႇၶႃႈဢေႃႈၶႃႈ။ ထွမ်ႇၵၼ်ယူႇတီႈလႂ်ၵေႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈ။ တိူင်ႇၵၢဝ်ႇလွတ်ႈႁေႃးၵႃႇထႃႇယွၼ်းငိုၼ်း ဢမ်ႇႁူႉဝႃႈၽူႈလႂ်ၽႂ်ၼေႃႈ တေမႃးပၼ်ငိုၼ်းႁဝ်းလၢႆလၢႆၼႆၶႃႈဝႃႈ။ ဢၼ်ၼႆႉ ပီႈႁဝ်းၵေႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၼႆႉ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ ႁဝ်းၵႂႃႇယွၼ်းငိုၼ်းသေၵေႃႈ တေလႆႈငိုၼ်းလူင်းမႃးၵမ်းလဵဝ် ႁဵတ်းၼႆ ဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ၸွမ်းၼင်ႇဢၼ်ပီႈၼွင်ႉၵူၼ်းမိူင်းၵူၼ်းထႆးၶဝ် တီႈပိူၼ်ႈယုမ်ႇယမ်တႄႉၵေႃႈ ပေႃးဝႃႈ ၵႂႃႇယွၼ်းသူး သူးတွင်းလႄႈ ၸိူင်ႉၼႆၼႆႉ မၼ်းၵေႃႈလီတေႃႇၸႂ်ၼၼ်ႉၼႃႇ ဢမ်ႇၸႂ်ႈႁႃႉ ဢမ်ႇၸႂ်ႈလႄႈဝႃႈ ယွၼ်းသူးလၢႆလၢႆသေၵေႃႈ လႄႈပဵၼ်မႃး ဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ ယူႇသီႇပေႃႉသေ ပႂ်ႉထွမ်ႇပၼ်ႁႅင်းၵူႈၶၢဝ်းယၢမ်းၶႃႈ။ ယွၼ်းႁႂ်ႈလွတ်ႈၽေးၶဵၼ်လႄႈ မီးၸူၵ်ႈမီးလၢပ်ႈ ႁႂ်ႈၼႃႈၵၢၼ် တႃႁိူၼ်း ၼႃႈႁိူၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈသေၵမ်းၼႆၶႃႈ။ ဢေႃႈၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၼႆၶႃႈၼေႃႈ။ ၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ၵၢၼ်တီႈ ဢၼ်ၼႆႉမၼ်းပဵၼ်လွင်ႈတၢင်းယုမ်ႇယမ်ၶႃႈၼႃႇ လွင်ႈတၢင်းယုမ်ႇယမ်ပွတ်းဢွၼ်ႇတွၼ်ႈၼိုင်ႈ ယဝ်ႉၵေႃႈမၼ်းပဵၼ်လွင်ႈၵျေႃႇလွင်ႈမူၼ်ႈပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆ ႁဝ်းၵေႃႈဢမ်ႇၸႂ်ႈလႄႈဝႃႈသဵင်ႈငိုၼ်းယႂ်ႇ ႁဝ်းၵေႃႈဢမ်ႇလႆႈဝႃႈသဵင်ႈငိုၼ်းသဵင်ႈၶၢဝ်းယၢမ်းဢီႈသင်ၶႃႈၼေႃႈ။ ဢီႈသင်တီႈႁဝ်းႁဵတ်းယဝ်ႉ ႁဝ်းမီးတၢင်းသိူဝ်းၸႂ် ႁဝ်းၵေႃႈႁဵတ်းၵႂႃႇ မၼ်းၵေႃႈဢမ်ႇၸႂ်ႈလႄႈဝႃႈလူႉသုမ်းသင်ၼႆၶႃႈၼေႃႈ။ ၶႃႈတႄႉၵေႃႈ ဝူၼ်ႉၸိူင်ႉၼၼ်ႁေလႄႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵူၺ်းၼႆၶႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၵူၼ်းထႆးၶဝ် ပႃးၸဵမ်ပီႈၼွင်ႉၼွၵ်ႈ မိူင်းၶဝ်လႄႈ ၸိူဝ်းၼႆႉၼႆႉ ပိူၼ်ႈၵေႃႈ ႁူမ်ႁူမ်ၸူမ်းၸူမ်း တူၺ်းၶႃႈၼႃႇ တူၺ်းလိူၼ်တူၺ်းလၢဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းပဵၼ်ပိူင်ပဵၼ်တၢင်းႁၢင်ႈလီ ၼိူဝ်သၽႃႇဝ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တူၺ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈၵၢမ်ႇလီၼႃႇ သင်သင်ႁဵတ်းၼႆႉ မၼ်းပဵၼ်လွင်ႈတၢင်းယုမ်ႇယမ်ႁဵတ်းၼၼ်ၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းၵႂႃႇယွၼ်းသူး ႁဝ်းတေလႆႈငိုၼ်းမႃးၵမ်းလဵဝ် ၸိူင်ႉၼၼ်တႄႉၵေႃႈ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ ႁႂ်ႈၵၢမ်ႇလီၵူႈၵေႃႉၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ဝၼ်းၽတ်းပဵၼ်ဝၼ်းပႅတ်ႈလီယူႇၶႃႈႁႃႉ၊ ၼပ်ႉဢၼ်ဝၼ်းတႆးႁဝ်းတႄႉ ဢမ်ႇလီၼႆၶႃႈ။ ဢေႃႈ ဝႃႈၼၼ်ၶႃႈ။ ပေႃးၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ယွၼ်းလၢတ်ႈသိုဝ်ႈသိုဝ်ႈၼေႃႈ သုၼ်ႇတူဝ်ၶႃႈၼႆႉ ၶႃႈႁဝ်းဢမ်ႇႁူႉၸၵ်းၶႃႈလူးၼႃႇ ဝၼ်းပႅတ်ႈ ဝၼ်းထူၼ်း ဝၼ်းမူၺ်ႉ ဝၼ်းဢီႈသင် ယဝ်ႉၵေႃႈ ဝၼ်းဢီႈသင်ၵေႃႈ လိူၼ်ၼႃႈတၢင်ႇဝႃႈသင်ဝႃႈ ၵႆႉၵႆႉငိၼ်းပိူၼ်ႈလၢတ်ႈၶႃႈၼေႃႈ။ ၼႂ်းတွၼ်ႈၼႆႉတႄႉ ၶႃႈႁဝ်းဢမ်ႇႁူႉၸၵ်းၶႃႈ ဢမ်ႇႁူႉၸၵ်းၸႂ် ၶႃႈႁဝ်းၵေႃႈ ဢမ်ႇပေႃးလႆႈဢဝ်သႂ်ႇၸႂ်ဢီႈသင်ၼၼ်ႉၶႃႈၼႃႇၼေႃႈ။ သုၼ်ႇတူဝ်ၶႃႈတႄႉၼႃႇ ပဵၼ်သမ်ႉဝႃႈ ၶႃႈတေၵႆႉၵႆႉဢဝ်လွင်ႈယုမ်ႇယမ်ၸိူင်ႉၼႆ မႃးလၢတ်ႈမႃးသင်ၼႆ ပေႃးလွင်ႈဢၼ်ဝၼ်းၼႆႉလီဝႃႈ ဝၼ်းၼႆႉဢမ်ႇလီဝႃႈသင်ဝႃႈ ႁဵတ်းၸိူင်ႉၼႆတႄႉ ၶႃႈႁဝ်းဢမ်ႇပေႃးႁူႉ ၶႃႈႁဝ်းဢမ်ႇလႆႈထိုဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးလုၵ်ႈဢွၵ်ႇတၢင်းၼႆၵေႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်းၵေႃႈ ဢွၵ်ႇတိၵ်းတိၵ်းၼႆၶႃႈၼေႃႈ။ ဢမ်ႇလႆႈတူၺ်းဝႃႈ ဝၼ်းလီႁႃႉ ဢမ်ႇလီႁႃႉၼႆၼႃႇ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်ၶႃႈ ႁဵတ်းၸိူင်ႉၼႆၼႃႇ။ သုၼ်ႇတူဝ်ၶႃႈ သၢႆမေႃႁွမ်တႄႉ မၼ်းၵေႃႈပဵၼ်ဝၼ်းလီၵူႈဝၼ်းၶႃႈ။ ယဝ်ႉၵေႃႈ ဢၼ်လႂ်တီႈႁဵတ်းယဝ်ႉ မၼ်း ႁဝ်းသိူဝ်းၸႂ် ႁဝ်းၵေႃႈႁဵတ်းၵႂႃႇ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ တွင်ႈတၵ်ႉၵၼ်ဝႃႈလႄႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ၶႃႈဝူၼ်ႉဝႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈပဵၼ်ၵူၼ်းမီးပိင်ႇၺႃႇ ႁဝ်းၵေႃႈလူဝ်ႇလႆႈၵႆႉၵႆႉဢၢၼ်ႇလိၵ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈမီးငိုၼ်းၼႆၵေႃႈ ၵႆႉႁဵတ်းၵၢၼ် ႁဵတ်းၸိူင်ႉၼႆၼႃႇၼေႃႈ။ ၶႂ်ႈၵၢမ်ႇလီၼႆၵေႃႈ ၶတ်းၸႂ်ႁဵတ်းတၢင်းလီၼႆ ယုမ်ႇၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းမိူၼ်ၸိူင်ႉၼင်ႇဝႃႈ ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ၼိူဝ်တွင်ႉၾႃႉၼႆႉ မၼ်းၵေႃႈပဵၼ်တၢင်းၵျေႃႇတၢင်းမူၼ်ႈမဵဝ်းၼိုင်ႈလႄႈၼေႃႈ။ ႁဝ်းႁဵတ်းယဝ်ႉ ႁဝ်းၵျေႃႇ ႁဝ်းၵေႃႈႁဵတ်း မၼ်းၵေႃႈဢမ်ႇလႆႈသုမ်းသင်ၼႆၼႃႇ။ ၶႃႈတႄႉၵေႃႈ ယုမ်ႇၸိူင်ႉၼၼ် ႁဝ်းၵေႃႈမႃးသိုပ်ႇၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ၼွင်ႉၶမ်းသႃႇတႅမ်ႈမႃး ယိူင်းဢၢၼ်းဢွၼ်ႇတႄႉ ယိူင်းဢၢၼ်းဢွၼ်ႇတႄႉ ဢၢၼ်းမႃးႁဵတ်းၵၢၼ်ႁႃငိုၼ်း သမ်ႉလႆႈမႃးပဵၼ်ၽေးၵိုင်ႉၵၢင်ႉဢီးလူတႄႉ ၸႂ်ႈယဝ်ႉၶႃႈ လီဢီးလူၼႃႇၼႆၶႃႈၼေႃႈ။ ၽေးၵိုင်ႉၵၢင်ႉ ႁေႃႈလူတ်ႉႁေႃႈၵႃးၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ မႃးထႅင်ႈၶႃႈ ယိၼ်းၸူမ်းၶႃႈ မႂ်ႇသုင်ႁပ်ႉထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ လီၵူဝ်ၼႃႇယဝ်ႉၶႃႈ မီးဢၼ်တူဝ်ႈဢၼ်ပွင်မၼ်းၵူႈမဵဝ်း။ ၸႂ်ႈယဝ်ႉဝႃႈ မိူၼ်ၸိူင်ႉၼင်ႇ ၽႃႈတူမ်းသူပ်းၼႆႉ လီၵူဝ်ၼႃႇၶႃႈၼႃႇ။ ပေႃးဝႃႈပဵၼ်သိူဝ်ႈၶူဝ်း ဢမ်ႇၼၼ်ၵေႃႈ ထူင်ပႃး တီႈဢၼ်ပဵၼ်ဢၼ်တူဝ်ႈဢၼ်ပွင်မၼ်း ၶဝ်ႈၵႂႃႇယိူင်ႈပိူၼ်ႈၼႆ ဢမ်ႇပေႃးလီၵူဝ်ၶႃႈႁိုဝ်ၼေႃႈ။ ပေႃးဝႃႈပဵၼ်ယႃႈယႃဝႃႈ ၽႃႈတူမ်းသူပ်းၼႆလႄႈ မၼ်းၸမ်တူဝ်ၵူၼ်းႁဝ်းၵမ်းလဵဝ်ၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ယွၼ်းသူးႁႂ်ႈယူႇလီ မီးငိုၼ်းလႄႈ မီးသုၼ်ႇမီးလၢပ်ႈသေၵမ်း။ ဢေႃႈၶႃႈ ယိၼ်းၸူမ်းၶႃႈ။ ႁႂ်ႈလီယဝ်ႉၶႃႈ။ ပေႃးဝႃႈႁဝ်းၶႃႈဝူၼ်ႉၵႂႃႇၼႂ်းတၢင်းတီႈလီၼႆ မၼ်းတေလီ။ ၵွပ်ႈပိူဝ်ႈသင်ၼႆ ၼမ်ႉၸႂ်ၵူၼ်းႁဝ်းၼႆႉၶႃႈၼႃႇ ပၢႆးၸႂ်ၵူၼ်းႁဝ်းၶႃႈၼႆႉ ၵူႈဝၼ်းၵူႈဝၼ်းၼႆႉ မၼ်းႁပ်ႉလွင်ႈ ႁဝ်းလႆႈႁူႉလႆႈငိၼ်းၶၢဝ်ႇသင်သင်ၵေႃႈ ဢမ်ႇႁူႉၼႆ မၼ်းႁဵတ်းႁႂ်ႈႁဝ်းၶႃႈ ဢမ်ႇၵျေႃႇ ဢမ်ႇမူၼ်ႈ ဢမ်ႇသိူဝ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းမီးလွင်ႈသင်သေမဵဝ်းမဵဝ်း ႁဵတ်းႁႂ်ႈၸႂ်ႁဝ်းၵျေႃႇၼႆ ၸႂ်ႁဝ်းၵျေႃႇ ႁဝ်းဝူၼ်ႉၵႂႃႇတၢင်းတီႈၵျေႃႇ ႁဵတ်းၼႆ မၼ်းၵေႃႈႁဵတ်းႁႂ်ႈႁဝ်းၵျေႃႇၼႆ မၼ်းၵေႃႈလီတေႃႇပၢႆးၸႂ်ၶႃႈၼႃႇ။ ၵႂၢမ်းထႆးၶဝ်တေႁွင်ႉဝႃႈ จิตวิทยา สุขภาพจิต ႁဵတ်းၼႆၼေႃႈ။ မႃးထႅင်ႈၶႃႈ ယိၼ်းၸူမ်းတီႈလၢတ်ႈၼႄၶႃႈဝႃႈ။ ဢေႃႈၶႃႈ ယိၼ်းလီၶႃႈ။ ပေႃးယဝ်ႉၵေႃႈ ဢၼ်ၼမ်ႉၸႂ်ၵူၼ်းႁဝ်းၶႃႈၼႆႉ မိူၼ်ၼင်ႇဝႃႈ ၸႂ်ႁဝ်းၶႃႈၼႆႉ ႁဝ်းဝူၼ်ႉၵႂႃႇၸိူင်ႉႁိုဝ်ၵေႃႈ မၼ်းၵႆႉပဵၼ်ၸိူင်ႉၼၼ်ၶႃႈၼႃႇ။ ၵွပ်ႈၼၼ်လႄႈ ၵူႈမိူဝ်ႈၵူႈဝၼ်းၼႆႉ ဢမ်ႇဝႃႈႁဝ်းၶႃႈတေႁပ်ႉၶေႃႈမုၼ်း ႁပ်ႉသိုဝ်ႇ ႁဝ်းၶႃႈတူၺ်းၸိူင်း ႁဝ်းၶႃႈထွမ်ႇတၢင်းႁူႉ ထွမ်ႇဢီႈသင်ၵေႃႈယဝ်ႉ ပေႃးဝႃႈႁဝ်းထွမ်ႇ ၵူၼ်းတီႈဢၼ်လၢတ်ႈပဵၼ် positive ၶႃႈၼေႃႈ positive thinking ၼႆႉ ပၢႆးၸႂ်ႁဝ်းၶႃႈၼႆႉ မၼ်းၵေႃႈတေပဵၼ် positive thinking ၵႂႃႇ automatic ၼႃႇ။ ပီႈၼွင်ႉၶႃႈ ၸွင်ႇယုမ်ႇဝႃႈၸိူင်ႉၼႆ။ မိူၼ်ၼင်ႇသုၼ်ႇတူဝ်ၶႃႈၼႃႇ ၶႃႈႁဝ်းသႂ်ႇမွၵ်ႇႁွမ်ၼႆႉ ၶႃႈႁပ်ႉသိုဝ်ႇ ၶႃႈထွမ်ႇၽႂ်ၵေႃႈယဝ်ႉ ၶႃႈတေလိူၵ်ႈထွမ်ႇၵူၼ်းတီႈပဵၼ် positive thinking ၸိူင်ႉၼႆၵမ်ႈၼမ်ၼေႃႈ။ ၵူၼ်းတီႈဢၼ်ၸိူၵ်ႈလၢတ်ႈပဵၼ် negative ဢီႈသင်ၵေႃႈဢမ်ႇလီမူတ်း ဢီႈသင်ၵေႃႈသႄႉမူတ်းၼႆႉ ပေႃးႁဝ်းၵႂႃႇထွမ်ႇၼႆႉ ၸႂ်ႁဝ်းဢမ်ႇၵျေႃႇဢႃႈ ၵူႈၵေႃႉ ၸႂ်ႁဝ်းၵေႃႈမၼ်းပဵၼ်ၵႂႃႇထႅင်ႈမဵဝ်းၼႆၼႆႉ ၸွင်ႇဝႃႈၼၼ်ႁႃႉ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်သုၼ်ႇတူဝ်ၵူၺ်းၼႆၶႃႈၼေႃႈ။ ၵူၼ်းမၢင်ၵေႃႉၼႆႉ မီးတႄႉၼႃႇ ပဵၼ် negative ဢီႈသင်ၵေႃႈဢမ်ႇလီ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ၵေႃႉၼၼ်ႉၵေႃႈဢမ်ႇလီ ၵေႃႉၼႆႉၵေႃႈဢမ်ႇလီ ႁဵတ်းဢၼ်ၼၼ်ႉၵေႃႈဢမ်ႇလီ ႁဵတ်းဢၼ်ၼႆႉၵေႃႈဢမ်ႇလီ ဢီႈသင်ၵေႃႈဢမ်ႇလီမူတ်းဢႃႈ ဢလူဝ်း။ ဢီႈသင်ၵေႃႈ ဢမ်ႇလီမူတ်းၼႆၼႃႇ မၼ်းၵေႃႈဢမ်ႇလီၼေႃႈ မၼ်းလူဝ်ႇပဵၼ်လီၽွင်ႈ ၸိူင်ႉၼႆၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ ယွၼ်းသူးႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၼႆၶႃႈ။ ၸႂ်ႈယဝ်ႉၶႃႈ ႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ ယိၼ်းၸူမ်းၵူႈၵေႃႉ တီႈတွင်ႈတၵ်ႉဢုပ်ႇဢူဝ်းၵၼ်မႃးၼႆၶႃႈၼေႃႈ။ မႂ်ႇ သင်ဝႃႈ ၶေႃႈၵႂၢမ်းဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆၶႃႈ ဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႂၢင်းပၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။